မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းၸႄႈ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 5 လိူၼ်ထူၼ်ႈ 5 ပီ 2024။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ တပ်ႉသိုၵ်းတႆးလႅင် SNA ၸတ်းႁဵတ်းပၢင်လူင်းၵၢၼ်သွၼ် ငဝ်ႈၶၢမ်ႇပိုၼ်ႉၵၢၼ်သိုၵ်းၼႆၶႃႈဢေႃႈ။ တပ်ႉၸုမ်း 614 ဢၼ်ယူႇၽၢႆႇတႂ်ႈၵုမ်းၵမ် တပ်ႉသိုၵ်းၸိူဝ်ႉၶိူဝ်းတႆးလႅင် SNA ၸတ်းႁဵတ်းပၢင်လူင်းၵၢၼ်သွၼ် ငဝ်ႈၶၢမ်ႇပိုၼ်ႉၵၢၼ်သိုၵ်း ဢွင်ႈတီႈ ၼႂ်းၼႃႈတီႈၵုမ်းၵမ်တီႈၼိုင်ႈ ၼႂ်းၸႄႈဝဵင်းမၢၼ်ႈမွၵ်ႇ ၸႄႈတွၼ်ႈၵႃႇသႃႇ တိူင်းၸႄႈၵႅင်းၶႃႈ။ ယူႇတီႈႁွင်ႈၵၢၼ်ၶၢဝ်ႇ သျၢၼ်းၼီႇဝဵပ်ႉ ၶႃႈၼေႃႈ ဢွၵ်ႇဝႆႉဝႃႈ ပၢင်လူင်းၵၢၼ်သွၼ် ငဝ်ႈၶၢမ်ႇပိုၼ်ႉၵၢၼ်သိုၵ်းၼႆႉ တပ်ႉသိုၵ်းၸိူဝ်ႉၶိူဝ်းတႆးလႅင် SNA လႆႈၸတ်းႁဵတ်းၵႂႃႇ ၼႂ်းဝၼ်းထီႉ 2 လိူၼ်ထူၼ်ႈ 5 ပီ 2024 လိူၼ် 5 လွင်ႈ 9 ၶမ်ႈ ပီတႆး 1118 ၼီႈသေ မီးၸၢဝ်းၶိူဝ်း တႆးၵတူး တႆးၵၼၢၼ်း လႄႈ ၸၢဝ်းၶိူဝ်းၸိူဝ်းယူႇသၢင်ႈၵိၼ်သဝ်းၸွမ်းၵၼ် ထႅင်ႈလၢႆၸၢဝ်းၶိူဝ်း ၶိုၼ်ႈႁွတ်ႈပၼ်ႁႅင်းၸႂ် ၵေႃႉသိုၵ်းၵေႃႉႁၢၼ်သေ ၼႂ်းပၢင်လူင်းၵၢၼ်သွၼ်ၼၼ်ႉ ယင်းမီးပႃးတၢင်းၵႃႈၸၢဝ်းၶိူဝ်းလၢႆလၢႆလွင်ႈ လဝ်ႇမူၼ်ႈတူၼ်ႈၸႂ်ပၼ် ပီႈၼွင်ႉၸိူဝ်းၶိုၼ်ႈႁွတ်ႈတီႈၼႂ်းပၢင်လူင်းၵၢၼ်သွၼ်ၼၼ်ႉၼႆၶႃႈ။ တပ်ႉသိုၵ်းၸိူဝ်ႉၶိူဝ်းတႆးလႅင်ၼႆႉ ပဵၼ်တပ်ႉသိုၵ်းတၢင်တူဝ်ပီႈၼွင်ႉတႆး တႆးသႃ တႆးလူင် တႆးၼိူဝ် တႆးမၢဝ်း တႆးၵတူး တႆးၵၼၢင်း တႆးၶွၼ် တႆးၶမ်းတီႈ တႆးလၢႆး တႆးလႅင် လႄႈ ၸိူဝ်းဢၼ်ပဵၼ်ၸၢဝ်းၶိူဝ်းတင်းသဵင်ႈ ၸၢဝ်းၶိူဝ်းတႆးတင်းသဵင်ႈ ဢၼ်ယူႇသၢင်ႈၵိၼ်သဝ်းတီႈၼႂ်းၸႄႈမိူင်းၶၢင် လႄႈတင်းၸႄႈၵႅင်း ဝႃႈၼင်ႇၼႆ။ ယိူင်းဢၢၼ်းလႄႈ ပေႃႇလသီႇမုၵ်ႉၸုမ်း SNA သမ်ႉမီးဝႆႉယူႇႁႃႈၶေႃႈ။ ၼိုင်ႈ ၽဵဝ်ႈမူၺ်ႉယႃႈမဝ်းၵမ်၊ သွင် တႃႇၵေႃႇသၢင်ႈမိူင်းႁူမ်ႈတုမ်ၾႅတ်ႇတရႄႇ ဢၼ်ၸႅတ်ႈၸၢင်ႇ၊ သၢမ် တႃႇတေလႆႈမႃးလွင်ႈၽွမ်ႉႁူမ်ႈၸၢဝ်းၶိူဝ်းတႆးတင်းသဵင်ႈ၊ သီႇ ထိင်းသိမ်းသၽႃႇဝသိင်ႇဝႅတ်ႉလွမ်ႉ၊ ႁႃႈ လွင်ႈပူၵ်းပွင်ၶိုၼ်ႈယႂ်ႇၼႂ်းပိုၼ်ႉတီႈ လႄႈၸိူဝ်းၼႆႉၼႆၶႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ယိူင်းဢၢၼ်းလႄႈ ပေႃႇလသီႇၶွင်မုၵ်ႉၸုမ်း SNA ၼႆၶႃႈၼေႃႈ။ ႁဝ်းၶႃႈၼႆႉၵေႃႈ လႆႈထွမ်ႇၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈတူင်ႉၼိုင်ၶွင် တပ်ႉသိုၵ်းတႆးလႅင်မႃးယူႇတႃႇသေႇၶႃႈၼေႃႈ။ ၵူၺ်းၵႃႈဝႃႈ ယိူင်းဢၢၼ်းလႄႈ ပေႃႇလသီႇပိူၼ်ႈမီးၸိူင်ႉႁိုဝ်ဢၼ်ဝႃႈၼၼ်ႉ ဢမ်ႇလႆႈႁူႉၶႃႈၼေႃႈ။ ၶၢဝ်ႇသၢႆမွၵ်ႇႁွမ် ဢမ်ႇလႆႈႁူႉမႃးသေပွၵ်ႈ။ ၵူၺ်းၵႃႈပွၵ်ႈၼႆႉတႄႉၵေႃႈ ႁဝ်းၶႃႈလႆႈႁူႉပႃး ယိူင်းဢၢၼ်းလႄႈ ပေႃႇလသီႇၶွင်မုၵ်ႉၸုမ်း SNA ၼႆၶႃႈဢေႃႈ။ တီႈၼႂ်းၸႄႈမိူင်းၶၢင် လႄႈတင်းတိူင်းၸႄႈၵႅင်းၼၼ်ႉၶႃႈ တပ်ႉသိုၵ်းၸိူဝ်ႉၶိူဝ်းတႆးလႅင် SNA လႄႈ ၸုမ်းသိုၵ်းၶၢင် KIA ႁူမ်ႈပႃးတင်း PDF ၶႃႈ ၶဵင်ႈၶႅင်ၵၢၼ်သိုၵ်းၵၼ် ၼႂ်းပိုၼ်ႉတီႈဝႆႉယူႇၼႆၶႃႈ။ ဢေႃႈၶႃႈ ၼႆႉၵေႃႈ တေလႆႈပဵၼ်လွင်ႈတူင်ႉၼိုင်ၶွင်တပ်ႉသိုၵ်းတႆးလႅင်ၼႆၶႃႈၼေႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇ ဢွၵ်ႇဝႆႉၶႃႈ။ ၼႂ်းတွၼ်ႈၼႆႉ တေဢၢၼ်ႇတၢင်းႁၼ်ထိုင်ၼႆၶႃႈၼေႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၵေႃႈ တွင်ႈတၵ်ႉမႃးလႆႈၶႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်း ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈ ၸိူင်ႉႁိုဝ်ၵေႃႈ တွင်ႈတၵ်ႉမႃးလႆႈယူႇၶႃႈၼေႃႈ။ ယူႇတီႈဝၢၼ်ႈပုင်ႇသေ ထွမ်ႇယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ ယိၼ်းၸူမ်းတႄႉၶႃႈၼေႃႈ။ ႁပ်ႉထွမ်ႇယူႇတီႈမူႇၸေႊၶႃႈ။ သၢႆမွၵ်ႇႁွမ် ၵိၼ်မၢၵ်ႇမၼ်ႉလႆႈႁဝ်းၶႃႈလႄႈ။ ဢေႃႈ မႃးၵိၼ်မၢၵ်ႇမၼ်ႉ ဢေႃႈ မႃးၵိၼ်မၢၵ်ႇမၼ်ႉႁဝ်းလႄႈၼႆႉ။ ဢေႃႈ ယိၼ်းၸူမ်းတႄႉတႄႉၶႃႈ။ လၢတ်ႈၸိူင်ႉၼႆၵေႃႈ သမ်ႉပေႃးၶႂ်ႈၵိၼ်ယဝ်ႉၶႃႈ ဢေႃႈၼႆႉၼႃႇ။ ယိၼ်းၸူမ်းၼမ်ၼမ်ၶႃႈၼေႃႈ ပီႈသၢဝ်ႁဝ်းၶႃႈ တၢင်းမူႇၸေႊၼႆႉၶႃႈဢေႃႈ။ မႃးထႅင်ႈၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၵေႃႈ တွင်ႈတၵ်ႉမႃးလႆႈၼႆၶႃႈဢေႃႈ။ ယူႇတီႈၼႃႈၵွင်းမူးသေ ထွမ်ႇယူႇၵူႈဝၼ်းၶႃႈဢေႃႈ။ ယွၼ်းႁႂ်ႈသၢႆမွၵ်ႇႁွမ်ႁဝ်းၶႃႈ လၢတ်ႈပၼ်ပႃး ၶၢဝ်းယၢမ်းဢွၵ်ႇၵူႈဝၼ်းဝၼ်းၶႃႈၼႃႈၼႆၼေႃႈ။ ဢေႃႈၶႃႈ ဢၼ်လၢႆးၵၢၼ်ၶၢဝ်ႇၶႃႈႁဝ်းတႄႉၵေႃႈ ပေႃးဝႃႈပဵၼ်ဝၼ်းၸၼ်ထိုင်သုၵ်းၼႆတႄႉၵေႃႈ ၵမ်ႈၼမ်တေပဵၼ်ၼႂ်းပွတ်းတွၼ်ႈၵၢင်ၼႂ်ၶႃႈၼေႃႈ။ ၵၢင်ၼႂ်ၼႆႉ ပေႃးပဵၼ်ၶၢဝ်းယၢမ်းမိူင်းႁဝ်းၵေႃႈ တေပဵၼ် 6 မူင်းၼေႃႈ ၸႂ်ႈၶႃႈၼေႃႈ။ 6 မူင်းၵၢင်ၼႂ်ၼႆႉ ၶႃႈတေတၢင်ႇဢဝ်ၶႃႈ တေႁၢင်ႇၵၼ်ၵေႃႈ 20 မိၼိတ်ႉ 20 မိၼိတ်ႉ 20 မိၼိတ်ႉထိုင် 30 မိၼိတ်ႉ ၸိူင်ႉၼႆၶႃႈဢေႃႈ။ တေႃႇထိုင်မွၵ်ႈ 8 မူင်းပၢႆ ၸိူင်ႉၼႆၶႃႈ ၵေႃႈတေတၢင်ႇပၼ်ၶၢဝ်းၼၼ်ႉၵမ်ႈၼမ်ၼႆၶႃႈ။ ၵူၺ်းၵႃႈဝႃႈ ၵၢင်ဝၼ်းၼႆႉၵေႃႈ ပေႃးမီးတိုဝ်ႉတၢင်းၵေႃႈ ၶတ်းၸႂ်ႁႃၶၢဝ်ႇႁေၵေႃႈ ဢၢၼ်ႇပၼ်ပီႈၼွင်ႉၶႃႈ ပႃးထႅင်ႈယူႇၼႆၶႃႈဢေႃႈ။ ပေႃးပဵၼ်ဝၼ်းသဝ်ဝၼ်းတိတ်ႉတႄႉၵေႃႈ လိူဝ်သေၵၢင်ၼႂ်ယဝ်ႉ ပေႃးဝႃႈၶႃႈဢမ်ႇဢွၵ်ႇတၢင်းၵႂႃႇလႂ်ၵေႃႈ တေတၢင်ႇပႃးတွၼ်ႈၵၢင်ဝၼ်း တေႃႇထိုင်ႁူဝ်ၶမ်ႈၼႆၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်းယၢမ်းမၼ်းၶႃႈၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၼေႃႈ မိူဝ်ႈလဵဝ်ၼႆႉ မၼ်းမီးလွင်ႈငၢႆႈလူမ်ၼႃႇၶႃႈၼႃႇ။ ႁဝ်းတၼ်းမိူဝ်ႈလႂ် ႁဝ်းမႃးဢၢၼ်ႇဢဝ် ႁဝ်းမႃးထွမ်ႇယွၼ်ႉလင် ၸိူင်ႉၼႆလႆႈတႃႇသေႇၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈၼေႃႈ ၵူၼ်းႁဝ်းမိူဝ်ႈလဵဝ်ၼႆႉ ဢၼ်ၼၼ်ႉယဝ်ႉၶႃႈ လူဝ်ႇလႆႈယူႇလူၺ်ႈသတိဝီႇရိယယူႇတႃႇသေႇၶႃႈၼေႃႈ။ SSPP လၢတ်ႈဝႃႈ တေၶဵင်ႇတႃႉသိုၵ်းမၢၼ်ႈ ဢၼ်ဝႃႈၼၼ်ႉ ၶဝ်တေၵဵပ်းသိုၵ်းမႂ်ႇထႅင်ႈလႄႈ ၶဝ်လၢတ်ႈၸိူင်ႉၼၼ်ၵူၺ်းၶႃႈယဝ်ႉၼေႃႈဝႃႈ။ ဢၼ်ၼႆႉၵေႃႈ ဢမ်ႇႁူႉမိူၼ်ၵၼ်ၼႆၶႃႈဢေႃႈ။ ၵူၺ်းၵႃႈ လႆႈႁၼ် SSPP ၶဝ်ဢွၵ်ႇမႃး ၶေႃႈပိုၼ်ၽၢဝ်ႇၸိူင်ႉၼၼ်ယဝ်ႉၶႃႈ။ ယူႇသမုတ်ႉသႃၶွၼ်းသေ ထွမ်ႇယူႇၵူႈဝၼ်း။ ဢူဝ်ႈ ပီႈၼွင်ႉၶႃႈ တၢင်းသမုတ်ႉသႃၶွၼ်းၵေႃႈမီးၶႃႈၼေႃႈ။ ယိၼ်းၸူမ်းတီႈလၢတ်ႈမႃးၶႃႈၼႃႇ။ ပေႃးဢမ်ႇလၢတ်ႈမႃး ယင်းဢမ်ႇႁူႉၶႃႈၼႄႇ၊ ယင်းဢမ်ႇႁူႉဝႃႈ ပီႈၼွင်ႉႁဝ်း တၢင်းသမုတ်ႉသႃၶွၼ်းၵေႃႈ မီးယူႇၸိူင်ႉၼႆၼႆၶႃႈၼႃႇ။ ဢေႃႈၶႃႈ ယူႇတီႈဝဵင်းၼမ်ႉတူႈသေ ထွမ်ႇယူႇ။ ဢေႃႈၶႃႈ ယိၼ်းၸူမ်းၶႃႈ။ ဢေႃႈ ပီႈသၢဝ်ယူႇၼမ်ႉတူႈၶႃႈၼေႃႈ၊ ယိင်းတႆးၼမ်ႉတူႈၼႆၶႃႈၼႃႇ။ ဢူဝ်း ယိၼ်းၸူမ်းတႄႉတႄႉၶႃႈ။ ယူႇတီႈမိူင်းၶၢင်သေ ထွမ်ႇပၼ်ႁႅင်းယူႇၵူႈဝၼ်း။ ဢေႃႈ မႂ်ႇသုင်ပီႈၼွင်ႉၶႃႈ တၢင်းမိူင်းၶၢင်ၶႃႈၼႃႇ။ ၵဵင်းတုင်ၵေႃႈ ထွမ်ႇယူႇၼႆၶႃႈၼေႃႈ။ ယိၼ်းၸူမ်းတႄႉတႄႉၶႃႈ။ ယူႇၵဵင်းမႆႇသေ ထွမ်ႇယူႇၵူႈဝၼ်းၼႆၶႃႈ။ ဢေႃႈၶႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ယွင်ႁူၺ်ႈၵေႃႈ ထွမ်ႇယူႇၼေႃႈ။ မႂ်ႇသုင်ပီႈၼွင်ႉၶႃႈ တၢင်းယွင်ႁူၺ်ႈ။ ပေႃးဝႃႈႁဝ်းၶႃႈမႃးတူၺ်းတၢင်းယွင်ႁူၺ်ႈၼႆႉၵေႃႈ တေလႆႈဝႃႈပဵၼ်ပိုၼ်ႉတီႈလီယူႇလီသဝ်းတီႈၼိုင်ႈၼေႃႈ ၸွင်ႇဝႃႈၼၼ်ၶႃႈ။ တီႈၼွင်ႁၢႆးယႃႈၼႆႉ ဢူဝ်း မၼ်းၵတ်းၸိုၼ်ႈယဵၼ်ၸႂ်လီၼႃႇၼႃႇ။ ၵူၼ်းႁဵင်ထွမ်ႇယူႇဢေႃႈၶႃႈ။ ႁပ်ႉထွမ်ႇယူႇတီႈမူႇၸေႊၶႃႈ။ လွင်ႈယုမ်ႇယမ်ၶႆႈငၢႆးမိူၼ်ၵၼ်ဝႆႉယူႇဢိတ်းၼိုင်ႈၶႃႈၼေႃႈ။ တၢင်းပိုၼ်ႉတီႈမူႇၸေႊၼႆႉ ပေႃးဝႃႈၵႂႃႇသူင်ႇပႃႇၸႃႉပၢတ်ႈၼႆ ဢဝ်ၼမ်ႉမၢၵ်ႇႁၼ်သုၵ်ႈလၢင်ႉတိၼ်မိုဝ်းၵၼ်ၶႃႈဢေႃႈ။ ပဵၼ်ႁွႆးၸဵပ်းသေ ၵႂႃႇပၢင်မႃႇသႃႇၼၼ်ႉ ယၢမ်ႈတူဝ်ထူပ်းမႃးယဝ်ႉ ႁွႆးၸဵပ်းပဵၼ်တီႈၼင်တိၼ်ဝႆႉ ဝၢႆးၵႂႃႇပၢင်မႃႇသႃႇ ယၢမ်းၵၢင်ၶိုၼ်းၼၼ်ႉ မၼ်းၸဵပ်းၸဵပ်းၶိုၼ်ႈၶိုၼ်ႈ မိူၼ်တေပုတ်းတေၶၢတ်ႇ ဢမ်ႇလပ်းဢမ်ႇၼွၼ်းလႆႈတေႃႇမိူင်းလႅင်း ဢေႃႈ ဝႃႈၼၼ်ၶႃႈ။ ဢေႃႈ ၼၼ်ႉယဝ်ႉၼေႃႈ ၶႃႈၵေႃႈ လႆႈမႃးဢၢၼ်ႇမႅၼ်ႈၺႃးႁေၵေႃႈ တူၵ်းၸႂ်မိူၼ်ၵၼ်ၶႃႈၼေႃႈ လွင်ႈတၢင်းယုမ်ႇယမ်ၼႆႉၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းလွင်ႈတၢင်းယုမ်ႇယမ်တႄႉၵေႃႈ ပီႈၼွင်ႉတႆး ပီႈၼွင်ႉထႆးလႄႈ ၸိူဝ်းၼႆႉ မၼ်းၵေႃႈဢမ်ႇပေႃးပၢႆႈပိူင်ႈၵၼ်ၵႃႈႁိုဝ်ၶႃႈၼႃႇ ၼေႃႈ။ ဢေႃႈၶႃႈ ပီႈၼွင်ႉၶႃႈ လၢႆလၢႆၵေႃႉၵေႃႈ ပၼ်တၢင်းႁၼ်ထိုင်မႃးၶႃႈၼေႃႈ ဝႃႈတေပဵၼ်လႆႈယူႇႁႃႉ လွင်ႈဝႃႈ SSPP တေဢဝ်ၵွင်ႈၵၢင်ႇသေ ၵႄႈလိတ်ႈတၢင်းသိုၵ်းမၢၼ်ႈၼၼ်ႉ ႁဵတ်းၼႆၼေႃႈ။ မၢင်ၵေႃႉၵေႃႈ တူၵ်းၸႂ်လႄႈ ယဝ်ႉၵေႃႈ ႁၢင်ႈႁႅၼ်းၵၼ်ဝႆႉယူႇ ႁၢင်ႈႁႅၼ်းတူဝ်ၵၼ်ဝႆႉယူႇ ၸိူင်ႉၼႆၵေႃႈမီးၶႃႈၼႃႇ။ မႃးဢၢၼ်ႇထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ။ မီးၽီယူႇပႃႇႁဵဝ်ႈၼႆႉ ၸွင်ႇဝႃႈ ပေႃးတေဢဝ်ထုင်းၸၢမ်ႇၵူၼ်းမိူဝ်ႈၵွၼ်ႇၶဝ်ဝႃႈတႄႉၵေႃႈ ၼႂ်းပႃႇႁဵဝ်ႈၼၼ်ႉယဝ်ႉဝႃႈ ဢမ်ႇလီလဵင်ႉၵၼ် ထုင်းၸၢမ်ႇမၼ်းတႄႉၵေႃႈ ဢမ်ႇလီလဵင်ႉသင်ၵၼ် ဢမ်ႇလီပႃးသင်ၵႂႃႇ လိူဝ်သေၶဝ်ႈသွမ်းယၢတ်ႇၵူၼ်းတၢႆၼၼ်ႉ ၵၢပ်ႈမိူဝ်ႈလဵဝ်ၼႆႉတႄႉၵေႃႈ ပိူၼ်ႈပေႃးဢဝ်ထုင်းမိူဝ်ႈၵွၼ်ႇယဝ်ႉၼႆၼေႃႈၶႃႈ။ ယိၼ်းၸူမ်းတီႈၽိူမ်ႉထႅမ်မႃးၶႃႈၼေႃႈ။ ပႃႇႁဵဝ်ႈၼႆႉ ပဵၼ်တီႈယူႇၽီမႄႈပႃးတွင်ႉ ဢမ်ႇၵႂႃႇလႆႈ လုၵ်ႈဢွၼ်ႇဢမ်ႇၵႂႃႇလႆႈၶႃႈ။ မိူဝ်ႈၵွၼ်ႇတႄႉ မီးၵူၼ်းထဝ်ႈလၢတ်ႈလၢတ်ႈသွၼ်သွၼ် ဢေႃႈ မိူဝ်ႈၵွၼ်ႇတႄႉ မီးၵူၼ်းထဝ်ႈလၢတ်ႈလၢတ်ႈသွၼ်သွၼ် ထွမ်ႇၼႆၼေႃႈ။ ပၢၼ်မိူဝ်ႈလဵဝ်တႄႉၵေႃႈ ဢမ်ႇ တေလႆႈဝႃႈၸိူင်ႉႁိုဝ် ပၢၼ်မိူဝ်ႈလဵဝ်ၼႆႉ ၵူဝ်ဢမ်ႇလႆႈၵိၼ်ၵူၺ်းယဝ်ႉၼႆၼေႃႈ။ လွင်ႈတၢင်းၵိၼ်ဝႃႈသင်ဝႃႈ တူၺ်းၼႆႉ ၶႂ်ႈဝႃႈႁဵတ်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းတီႈၽိူမ်ႉထႅမ်မႃးၼႆၶႃႈၼေႃႈ။ မိူဝ်ႈၵွၼ်ႇၼႆႉ ပေႃးဢမ်ႇထိုင် ၼႆႉၵေႃႈ ပၼ်တၢင်းႁၼ်ထိုင်မႃးၶႃႈၼေႃႈ တီႈၼႂ်းတွၼ်ႈဢၼ်တီႈလွင်ႈ 12 လွင်ႈဢမ်ႇလီႁဵတ်း ၽွင်းၵႂႃႇပၢင်မႃႇသႃႇၼႆၶႃႈၼေႃႈ။ ယူႇမွၵ်ႇမႆႇသေ ထွမ်ႇယူႇဢေႃႈၶႃႈ။ ယိၼ်းၸူမ်းပီႈၼွင်ႉၶႃႈ တၢင်းမွၵ်ႇမႆႇၶႃႈၼေႃႈ။ ယိၼ်းၸူမ်းတီႈတွင်ႈတၵ်ႉလႄႈ ပၼ်တၢင်းႁၼ်ထိုင်မႃး။ ပီႈၼွင်ႉၶႃႈၵေႃႈ လႆႈတီႈပႆႇလႆႈ ၾေႃးလူဝ်း ၶႃႈဝႆႉတီႈ ယူႇထုပ်ႉၵေႃႈ ၶႅၼ်းတေႃႈ ၾေႃးလူဝ်း တိတ်းတၢမ်းဝႆႉၶႃႈၼေႃႈ။ ၼင်ႇႁိုဝ်တေလႆႈႁူႉၶၢဝ်ႇၶိုတ်းတၼ်း ၵူႈမိူဝ်ႈဝၼ်းၼၼ်ႉၼႆၶႃႈဢေႃႈ။ မႄႈသၢႆထွမ်ႇယူႇ မႄႈသၢႆၵေႃႈမႆႈၼႃႇၼႆၼေႃႈ။ ဢေႃႈၶႃႈ တီႈဝဵင်းလၢႆးၶႃႈ ထွမ်ႇပၼ်ႁႅင်းယူႇၵူႈဝၼ်းဢေႃႈၶႃႈ။ ယိၼ်းၸူမ်းတႄႉၶႃႈ။ ယိၼ်းၸူမ်းၼမ်ၼမ်ၶႃႈၼေႃႈ တီႈဢၼ်ႁပ်ႉထွမ်ႇၶႃႈ။ ပီႈၼွင်ႉၶႃႈ တၢင်းမိူင်းၶႄႇၵေႃႈ ႁပ်ႉထွမ်ႇယူႇၼႆၼေႃႈ။ လူမ်းလူင်ၽတ်ႉမႃးၵေႃႈလီယဝ်ႉၼႆ မႆႈၼႃႇ။ ၸႂ်ႈယဝ်ႉဝႃႈ ၵူၺ်းၼႃႇ မႃးၵႅမ်ႈၼႃႇၵူၺ်းၼေႃႈ ဢဝ်ႁိူၼ်းယေးၵူၼ်းမိူင်းၼႆႉ လုၵ်ႉၵႂႃႇပဵၼ်လၢႆလၢႆလင်ၶႃႈၼေႃႈ။ တီႈမိူင်းတႆးၵေႃႈ ၺႃးၼမ်ဝၼ်းၼမ်ဝၼ်းၼႆၼႃႇ။ မၼ်းမႆႈၼႃႇသေပဵၼ်ၵူၺ်းၼႆဝႃႈၼေႃႈ။ ဢဝ်ၼၼ်ႉၼႃႇဝႃႈ ၸဝ်ႈၼႃႈတီႈၶဝ်တႄႉၵေႃႈ ဝႃႈပဵၼ်ႁဵတ်းၼၼ်ၶႃႈၼေႃႈ။ ပီႈၼွင်ႉၶႃႈ ၵေႃႉၼိုင်ႈ ပၼ်တၢင်းႁၼ်ထိုင်မႃးဝႃႈ ႁဵၼ်းၵူႈၸႃႉလုၵ်ႈပၼ်မၼ်းၵေႃႈ ၵေႃႉဢၼ်ၶဝ်ထၢင်ႇၼၼ်ႉလႄႈဝႃႈ လိၵ်ႈသုၵ်ႉတႃႉလႄႈ လေႃးၵပႄႇဝူတ်ႈ ပႄႇဝူတ်ႈၼႆၼေႃႈ သမ်ႉၶဝ်ႈၽၵ်းၼမ်ႉယၢတ်ႇ မိူဝ်းလူႇတီႈဝတ်ႉၵျွင်းၼႆၼေႃႈ။ မိူဝ်ႈၵႂႃႇလူႇတီႈၵျွင်းၼၼ်ႉ ႁွင်ႉၸိုဝ်ႈမၼ်းသေၵေႃႈ တေလႆႈဝႃႈ ႁွင်ႉမိူၼ်ၸိူင်ႉဝႃႈ ၽႄႇၵုသူဝ်ႇပၼ် ႁဵတ်းၼႆဝႃႈၼေႃႈ။ ဢေႃႈၶႃႈ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၼႆၶႃႈဝႃႈၼေႃႈ။ ၸဝ်ႈၼႃႈတီႈၶဝ်တႄႉၵေႃႈ ပဵၼ်ယွၼ်ႉပိူဝ်ႈဝႃႈ မၼ်းႁွၼ်ႉမႆႈၼႃႇလႄႈ ပဵၼ်ၵႂႃႇၵူၺ်းၼႆၶႃႈဝႃႈၼေႃႈ။ ၵူၼ်းဝၢၼ်ႈၶဝ်တႄႉၵေႃႈဝႃႈ ဢူၺ်း ပဵၼ်ၽီလွၵ်ႇယဝ်ႉၼႆၼႃႇၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပေႃးၽူၼ်ဢမ်ႇမႃးၵေႃႈဝႃႈ မွင်းၽူၼ်မႃး မႆႈၼႃႇၽႅဝ်၊ ပေႃးၽူၼ်မႃးၵေႃႈ သမ်ႉပႃးလူမ်းလူင်သေ လီၵူဝ်ၼႃႇတႄႉယဝ်ႉၼေႃႈဝႃႈ။ ယူႇတီႈမိူင်းၶၢင်သေ ထွမ်ႇပၼ်ႁႅင်းယူႇၵူႈဝၼ်းၶႃႈ။ ယိၼ်းၸူမ်းတႄႉၶႃႈ။ ၼၼ်ႉယဝ်ႉဝႃႈ လူမ်းလူင်ႁႅင်းၼႃႇၼေႃႈ၊ ႁိူၼ်းယေးပိူၼ်ႈ ပေႃးလုၵ်ႉၵွႆၵႂႃႇၼမ်ဝႃႈၼမ်။ တီႈၶႃႈ သႂ်မွၵ်ႇႁွမ်ယူႇၵေႃႈ ၽူၼ်တူၵ်းယဝ်ႉၶႃႈၼႃႇ၊ ၵူၺ်းၵႃႈဝႃႈ ၵၢမ်ႇလီမၼ်း လူမ်းႁႅင်းၶႃႈ ပဵၼ်ၽူၼ်ၼႆၼႆၶႃႈၼေႃႈ။ ၶႂ်ႈႁူႉၶၢဝ်ႇငၢဝ်း ၶိုတ်းတၼ်း တိတ်းတၢမ်းဝႆႉ ၸႂ်ႈယဝ်ႉၶႃႈ၊ တိတ်းတၢမ်းဝႆႉၶႃႈၼေႃႈ။ တိတ်းတၢမ်းဝႆႉၼႆၶႃႈဢေႃႈ။ ၵေႃႈတေၶတ်းၸႂ်ဢဝ်ၶေႃႈမုၼ်းၶၢဝ်ႇမႃး ပိုၼ်ၽႄႈပၼ်ပီႈၼွင်ႉႁဝ်းၶႃႈ ႁႂ်ႈလႆႈႁပ်ႉႁူႉငဝ်းလၢႆးၶိုတ်းတၼ်းယူႇၼႆၶႃႈၼႃႇ။ ပီႈၼွင်ႉၶႃႈၵေႃႈ ယၢမ်ႈႁၼ်ယူႇၼႆၼေႃႈ။ ၼၼ်ႉယဝ်ႉၶႃႈ မၢင်မဵဝ်းမဵဝ်းၼႆႉၶႃႈၼႃႇ၊ မၢင်မဵဝ်းၵေႃႈ ယုမ်ႇယူႇၼႆၶႃႈဝႃႈ လွင်ႈၽီလွင်ႈသၢင် ၸိူင်ႉၼႆၼႆႉၼေႃႈ။ ဢေႃႈၶႃႈ ပၼ်ႁႅင်းႁပ်ႉထွမ်ႇယူႇ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းမႃးသေ ယဝ်ႉၵေႃႈ ပၼ်တၢင်းႁၼ်ထိုင် ပၼ်တၢင်းၶႆႈၸႂ် ၽိူမ်ႉထႅမ်ၶေႃႈမုၼ်းမႃး လႄႈ ၸိူဝ်းၼႆႉၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းၵေႃႈမႆႈႁွၼ်ႉၼႃႇၼႆၶႃႈၼႃႇ။ ၸဝ်ႈၼႃႈတီႈၶဝ်တႄႉၵေႃႈ ဝႃႈၼၼ်ယဝ်ႉၶႃႈ။ ၵွပ်ႈပိူဝ်ႈဝႃႈ မၼ်းမႆႈႁွၼ်ႉၼႃႇလႄႈ ထိုင်တီႈၽဝ်ၵူၼ်းၼၼ်ႉၶႃႈၼေႃႈ သမ်ႉပေႃးပဵၼ်ၾႆးလုၵ်ႉမႆႈၵႂႃႇ ႁဵတ်းၼႆၼၼ်ႉၼႃႇၼႃႇ။ ၵူၺ်းၼႃႇဝႃႈ ၵူၼ်းဝၢၼ်ႈၶဝ်တႄႉၵေႃႈဝႃႈ ပဵၼ်ၽီလွၵ်ႇယဝ်ႉ လႄႈ ၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼႃႇ။ ယွၼ်းသူးပၼ်ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။